မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 1 လိူၼ်ထူၼ်ႈထီႉ 4 ပီ 2023 ၶႃႈၼေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ ၵူႈၵေႃႉ ပဵၼ်ၶၢဝ်ႇငၢဝ်းယႂ်ႇ ၶၢဝ်ႇငၢဝ်းလူင်ၶႃႈၼႃႇ တွၼ်ႈတႃႇပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇႁဝ်းၶႃႈ ဢၼ်မီးဝႆႉယူႇတီႈၼႂ်းမိူင်းၸိုင်ႈထႆးၼႆႉၶႃႈဢေႃႈ။ ပဵၼ်ၶၢဝ်ႇငၢဝ်းယႂ်ႇ လွင်ႈဢီႈသင်လႃႇၼႆ ပဵၼ်ၵဵဝ်ႇၵပ်းလွင်ႈၵၢၼ်ငိုၼ်းၶႃႈၼႃႇ။ ဢေႃႈၶႃႈ ၼႆႉၵေႃႈ တၢင်းၾၢႆႇယေးငိုၼ်းဢၼ်ၼႆႉ ပိူၼ်ႈဢွၵ်ႇမႃးပိုၼ်ၽၢဝ်ႇၶႃႈၼေႃႈ ၵေႃႈႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ တူၵ်းဢူၵ်းတူၵ်းၸႂ်ၶႃႈၼႃႇ။ ယွၼ်ႉပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ ပေႃးမိူၼ်ၸိူင်ႉၼင်ႇဝႃႈ ႁဝ်းၶႃႈဢူၼ်းငိုၼ်းဝႃႈ ထွၼ်ငိုၼ်းဝႃႈ ႁဝ်းၶႃႈၸႂ်ႉၼႂ်းဢႅပ်ႉပလီႇၶေးသျိၼ်းၼႆႉ ၼိုင်ႈၵမ်းၼႆႉ တေသဵင်ႈငိုၼ်း 10 ဝၢတ်ႇ 10 ဝၢတ်ႇၼႆၶႃႈဝႃႈၼႆ ၵူႈၵေႃႉ ဢလူဝ်ႇလူဝ်ႇဝႆႉ ပေႃးဝႃႈမၼ်းလႆႈသဵင်ႈၸိူင်ႉၼႆၼႆ ယႃႇၽိုတ်ႇလူင်လၢင် ဢယုမိူင်းၵၢင်မိူင်းၵူၼ်း ႁဵတ်းၸိူင်ႉၼႆ။ ၵမ်းၼႆႉ လွင်ႈတၢင်းမၼ်းပဵၼ်ၸိူင်ႉႁိုဝ် လၢႆးႁူဝ်ယွႆႈယႅမ်ႉမၼ်းပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈတေဢွၼ်ၵၼ်မႃးထွမ်ႇမႃးလဵပ်ႈႁဵၼ်းၵႂႃႇၼႆၶႃႈဢေႃႈ။ ပေႃးယဝ်ႉၵေႃႈ ပဵၼ်ယေးငိုၼ်းဢၼ်လႂ် ထၼႃးၶၢၼ်းဢၼ်လႂ်ၼႆၼၼ်ႉၶႃႈၼႃႇ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ ပဵၼ်ၵဵဝ်ႇၵပ်းလူၺ်ႈလွင်ႈၵၢၼ်ယေးငိုၼ်းၼႆၶႃႈၼေႃႈ။ မိူဝ်ႈလဵဝ်ၼႆႉတႄႉၵေႃႈ ၵူၼ်းဝၢၼ်ႈၵူၼ်းမိူင်း တီႈၼႂ်းမိူင်းၸိုင်ႈထႆးတႄႉၵေႃႈ ပိူၼ်ႈၵေႃႈတူၵ်းဢူၵ်းတူၵ်းၸႂ် ပေႃးယဝ်ႉၵေႃႈ မၢင်ၵေႃႉၵေႃႈ တေလႆႈဝႃႈၸိူင်ႉႁိုဝ် ဢွၼ်ၵၼ်မႃးၶၢင်းမႃးပွင်ႉၵၼ်ယဝ်ႉၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈဝႃႈ တၢင်းၾၢႆႇယေးငိုၼ်း ဢၼ်မီးၸိုဝ်ႈဝႃႈ ၵုင်းထႆးၶႃႈ မိူဝ်ႈလဵဝ်ၼႆႉ ႁၢင်ႈႁႅၼ်းတီႈတေၵဵပ်းၵႃႈမၼ်းယဝ်ႉၼႆၶႃႈၼေႃႈ။ ၵဵပ်းၵႃႈမၼ်း ပေႃးမိူၼ်ၸိူင်ႉၼင်ႇဝႃႈ ႁဝ်းၶႃႈထွၼ်ငိုၼ်း လူၺ်ႈတီႈဢမ်ႇၸႂ်ႉဝတ်းဝႆႉၼႆၶႃႈၼႃႇ ၼိုင်ႈၵမ်းၼႆႉ 10 ဝၢတ်ႇ 10 ဝၢတ်ႇၼႆၶႃႈဢေႃႈ။ ဢၼ်ၼႆႉၼႆႉ တေတႄႇလိူၼ်ထူၼ်ႈထီႉ 5 ၼႆယဝ်ႉ။ လိူၼ်ထူၼ်ႈထီႉ 5 ၼႆႉၵေႃႈ လိူၼ်ၼႃႈၼႆယဝ်ႉၼၼ်ႉၶႃႈၼႃႇၼေႃႈ။ မိူဝ်ႈလဵဝ်တႄႉၵေႃႈ ၵူၼ်းတီႈဢၼ်ၸႂ်ႉယေးငိုၼ်းဢၼ်ၼႆႉတႄႉၵေႃႈ ႁူဝ်ၶႆႈႁူဝ်ၸီးၵၼ်ၵႂႃႇသေမူတ်းယဝ်ႉၼႆၶႃႈၼႃႇ။ ၵွပ်ႈပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ မိူဝ်ႈလဵဝ်ၼႆႉ ပေႃးဝႃႈႁဝ်းၶႃႈၵႂႃႇပိုတ်ႇယေးငိုၼ်းၼႆႉ ဢမ်ႇၸႂ်ႈၶႃႈ ႁဝ်းၵေႃႈ ႁဝ်းၶႃႈလူင်းဝႆႉဢႅပ်ႉပလီႇၶေးသျိၼ်း ပေႃးဝႃႈႁဝ်းၶႃႈတေၵႂႃႇထွၼ်ငိုၼ်းၼႆႉ ဢမ်ႇၸႂ်ႈၼႆ ႁဝ်းၵေႃႈၸႂ်ႉဢႅပ်ႉပလီႇၶေးသျိၼ်း ႁဝ်းၵေႃႈ ႁဝ်းၶႃႈတဵၵ်းဝႃႈ ထွၼ်ငိုၼ်းပႅပ်ႇမႆႈၸႂ်ႉပၢတ်ႇ ႁဵတ်းၸိူင်ႉၼႆ မၼ်းၵေႃႈထွၼ်လႆႈ ဢမ်ႇသဵင်ႈၵႃႈမၼ်း သေဝၢတ်ႇသေပျႃး ဢမ်ႇၸႂ်ႈဢႃႈ။ ၵူၺ်းၵႃႈဝႃႈ ပေႃးဝႃႈလိူၼ်ထီႉ 5 ၵႂႃႇယဝ်ႉတႄႉၵေႃႈ တေသဵင်ႈၼိုင်ႈပွၵ်ႈၼႆႉ 10 ဝၢတ်ႇ 10 ဝၢတ်ႇ ႁဵတ်းၼႆၼႆဢေႃႈ ၼႆပီႈၼွင်ႉႁဝ်းၶႃႈ။ ဢၼ်ၼႆႉၼႆႉၼႆႉ တၢင်းၾၢႆႇယေးငိုၼ်းၶဝ်ၶႃႈၼေႃႈ ပိူၼ်ႈၵေႃႈလႆႈဢွၵ်ႇမႃးသပ်းၸႅင်ႈၼႄၶႃႈ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼႃႇ။ မိူဝ်ႈလဵဝ်ၼႆႉတႄႉ မိူဝ်ႈၼႆႉၵေႃႈပဵၼ်ဝၼ်းထီႉ 1 ၼၼ်ႉၶႃႈၼႃႇၼေႃႈ ဝၼ်းထီႉ 1 လိူၼ်ထူၼ်ႈထီႉ 4 ပီ 2023 ၼႆႉၶႃႈ တၢင်းၾၢႆႇထၼႃးၶၢၼ်းၶဝ် တၢင်းၾၢႆႇယေးငိုၼ်းၶဝ်ၼႆႉၵေႃႈ လႆႈဢွၵ်ႇမႃးသပ်းၸႅင်ႈဝႆႉၼႆၶႃႈဢေႃႈ။ ပိူၼ်ႈမႃးသပ်းၸႅင်ႈဝႃႈ ၵဵဝ်ႇၵပ်းလူၺ်ႈလွင်ႈဢၼ် ၵူၼ်းတီႈဢၼ်ပိူၼ်ႈၸႂ်ႉယေးငိုၼ်းၼၼ်ႉၶႃႈၼႃႇၼေႃႈ ၸႂ်ႉတီႈဢၼ်ၸႂ်ႉပၢတ်ႇ ATM ၼၼ်ႉ တေဢမ်ႇမီးၵႃႈၸႂ်ႉၸၢႆႇၼႆဝႃႈၼႃႇ တေဢမ်ႇမီးၵႃႈၸႂ်ႉၸၢႆႇ တေဢမ်ႇသဵင်ႈငိုၼ်းဢီႈသင်ႁေဝႃႈႁေပျႃးၼေႃႈ။ ၵူၺ်းၵႃႈဝႃႈ သင်ဝႃႈၵူၼ်းတီႈဢၼ်ၸႂ်ႉယေးငိုၼ်းဢၼ်ၼႆႉၶႃႈၼေႃႈ ႁႅဝ်လႄႈၵႂႃႇဢဝ်ငိုၼ်းၼေႃႈ ၵႂႃႇဢဝ်ငိုၼ်းတီႈတၢင်းဢႅပ်ႉပလီႇၶေးသျိၼ်း မိူၼ်ၸိူင်ႉၼင်ႇဝႃႈ ထွၼ်ငိုၼ်းဢမ်ႇၸႂ်ႉဝတ်း ပေႃးၼၼ်ၼႆၸိုင် တေၸၢင်ႈသဵင်ႈငိုၼ်း 10 ဝၢတ်ႇ ႁဵတ်းၸိူင်ႉၼႆဢေႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးႁႂ်ႈလီတႄႉၵေႃႈ ယူႇတီႈတၢင်းၾၢႆႇယေးငိုၼ်းၼႆႉႁႅဝ်ၵေႃႈ ၼႄႉၼမ်းႁႂ်ႈ ၵူၼ်းတီႈဢၼ်ၸႂ်ႉထၼႃးၶၢၼ်းၵုင်းထႆးၼႆႉၶႃႈၼႃႇ ၸႂ်ႉပၢတ်ႇ ATM ႁဵတ်းပၢတ်ႇ ATM လႄႈၼႆ ၶဝ်လၢတ်ႈမႃးဝႃႈႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ ၸွမ်းၼင်ႇတီႈဢၼ်ယေးငိုၼ်းၵုင်းထႆး ပိူၼ်ႈဢွၵ်ႇမႃးပိုၼ်ၽၢဝ်ႇၼႆႉတႄႉၵေႃႈ မိူဝ်ႈလဵဝ်တႄႉၵေႃႈ ယင်းတိုၵ်ႉထွၼ်ငိုၼ်းဝႃႈသင်ဝႃႈ တေလႆႈဢမ်ႇသဵင်ႈငိုၼ်းသဵင်ႈတွင်းသင်ၶႃႈၼႃႇ။ ပေႃးဝႃႈဝၼ်းထီႉ 1 လိူၼ်ထူၼ်ႈထီႉ 5 ပီ 2023 ၵႂႃႇတႄႉၵေႃႈ တေသဵင်ႈငိုၼ်းယဝ်ႉၼႆၶႃႈဢေႃႈ တေသဵင်ႈငိုၼ်းယဝ်ႉၶႃႈၼႃႇ။ ၵူၺ်းၵႃႈဝႃႈ တၢင်းၾၢႆႇယေးငိုၼ်းၶဝ်တႄႉၵေႃႈ လႆႈမီးဝႆႉပရူဝ်ႇမူဝ်းသျိၼ်းၶႃႈၼႃႇ။ ပရူဝ်ႇမူဝ်းသျိၼ်းၼႆႉ ပၼ်ထွၼ်ငိုၼ်းၾရီး 1 လိူၼ် 1 ပွၵ်ႈၼႆၶႃႈဝႃႈၼႃႇ 1 လိူၼ် 1 ပွၵ်ႈ။ ပေႃးဝႃႈ 1 လိူၼ် 1 ပွၵ်ႈ ႁဝ်းၶႃႈၵႂႃႇထွၼ်ငိုၼ်းတႄႉၵေႃႈ ႁဝ်းတေဢမ်ႇသဵင်ႈၼၼ်ႉၶႃႈၼႃႇ။ ပေႃးဝႃႈၼမ်လိူဝ်သေ 1 ပွၵ်ႈတႄႉၵေႃႈ တေသဵင်ႈငိုၼ်းယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၶႃႈ ၼႆႉၵေႃႈ တင်ႈတႄႇဝၼ်းထီႉ 1 လိူၼ်ထူၼ်ႈထီႉ 5 ထိုင်ဝၼ်းထီႉ 31 လိူၼ်ထူၼ်ႈထီႉ 7 ပီ 2023 ၼႆၶႃႈၼေႃႈ။ ဝၢႆးလင်ၼၼ်ႉၶႃႈၵေႃႈ တေၵဵပ်းၵူႈၵမ်းၵမ်းယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ တင်ႈတႄႇဝၼ်းထီႉ 1 လိူၼ်ထူၼ်ႈ 8 ပီ 2023 ၼႆႉၵႂႃႇၼႆၶႃႈ။ ဢၼ်ၼႆႉၼႆႉ မၼ်းပွင်ႇဝႃႈ ဢၼ်ပိူၼ်ႈတေၵဵပ်းငိုၼ်းၼႆႉၶႃႈၼႃႇ ၵူႈၵေႃႉ မၼ်းတေတႄႇဝၼ်းထီႉ 1 လိူၼ်ထူၼ်ႈထီႉ 5 ၵူၺ်းၵႃႈဝႃႈ ၼႂ်းၽွင်းဝၼ်းထီႉ 1 လိူၼ်ထူၼ်ႈထီႉ 5 တေႃႇပေႃးထိုင် 31 လိူၼ်ထူၼ်ႈထီႉ 7 ၼၼ်ႉတႄႉၵေႃႈ ၶဝ်တေမီးဝႆႉပရူဝ်ႇမူဝ်းသျိၼ်း ပရူဝ်ႇမူဝ်းသျိၼ်းတီႈဝႃႈ ဢူဝ်ႇၶေႇ ပေႃးဝႃႈ 1 လိူၼ်ၼႆႉ သူထွၼ်ငိုၼ်း 1 ပွၵ်ႈၼႆႉ သူမီးသုၼ်ႇထွၼ်ငိုၼ်းၾရီး 1 ပွၵ်ႈ ႁဵတ်းၸိူင်ႉၼႆ။ ၵူၺ်းၵႃႈ ပေႃးဝႃႈမၼ်းပူၼ်ႉပရူဝ်ႇမူဝ်းသျိၼ်းၵႂႃႇယဝ်ႉၼႆ တင်ႈဢဝ်ဝၼ်းထီႉ 1 လိူၼ်ထူၼ်ႈ 8 ၵႂႃႇတႄႉၵေႃႈ တေၵဵပ်းၵူႈၵမ်းၵမ်းယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ ၼႃႇ။ ပဵၼ်ဝႆႉႁဵတ်းၸိူင်ႉၼႆၶႃႈ။ ဢၼ်တီႈဢမ်ႇသဵင်ႈငိုၼ်းတႄႉၵေႃႈ တွၼ်ႈတႃႇၵူၼ်းတီႈဢၼ်ၸႂ်ႉဝတ်းၶႃႈၼေႃႈ ၸႂ်ႉဝႆ ၸႂ်ႉၵၢတ်ႉ ATM ၼၼ်ႉ ႁဵတ်းၼႆၶႃႈဢေႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းတၢင်းၾၢႆႇယေးငိုၼ်းၶဝ်ၼႆႉၼႆ ပိူၼ်ႈဢွၵ်ႇမႃးသပ်းၸႅင်ႈၸိူင်ႉႁိုဝ်ၼႆ ပိူၼ်ႈဢွၵ်ႇမႃးသပ်းၸႅင်ႈဝႃႈ လွင်ႈတၢင်းတီႈဢၼ်တၢင်းၾၢႆႇယေးငိုၼ်းဢွၵ်ႇမႃးပိုၼ်ၽၢဝ်ႇႁဵတ်းၸိူင်ႉၼႆၵေႃႈ ႁႂ်ႈမၼ်းပေႃးၵိုင်ႇငၢမ်ႇၵၼ်တင်း ၸွမ်းၼင်ႇပိူင်ၶွင်လူင်ပွင်ၸိုင်ႈဢွၵ်ႇမႃးဝႃႈ ၶႂ်ႈႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ လူတ်းယွမ်းလွင်ႈၸႂ်ႉတိုဝ်း တူဝ်ငိုၼ်းၼၼ်ႉၶႃႈၼႃႇၼေႃႈ။ တူဝ်ငိုၼ်း ပေႃးဝႃႈတေၵႂႃႇလႆႈမႃးလႆႈ တေၵႂႃႇတႆႈမိူဝ်းၼိူဝ် သိုဝ်ႉၶူဝ်းသိုဝ်ႉၶွင်သင်ၼႆၵေႃႈ ႁႂ်ႈလႆႈၸႂ်ႉ တၢင်းၾၢႆႇ QR code သၵႅၼ်ႇၸၢႆႇဢဝ် ႁဵတ်းၸိူင်ႉၼႆတိူဝ်းမႃးလႄႈ ၵွပ်ႈပိူဝ်ႈၼၼ်လႄႈ တၢင်းၾၢႆႇယေးငိုၼ်းၵေႃႈ ၸင်ႇလႆႈဢွၵ်ႇမႃး ပိူင်ဝႆႉႁဵတ်း ၸိူင်ႉၼင်ႇၼႆၼႆၶႃႈဢေႃႈ။ ၾၢႆႇၼိုင်ႈၵေႃႈ လွင်ႈတီႈဢၼ်ပၼ်ႁႂ်ႈၵူၼ်းဝၢၼ်ႈၵူၼ်းမိူင်း ၵူၼ်းတီႈၸႂ်ႉယေးငိုၼ်းႁေၵေႃႈ ထွၼ်ငိုၼ်းၾရီးၸိူင်ႉၼႆၼႆႉ မၼ်းၵေႃႈႁဵတ်းႁႂ်ႈတၢင်းၾၢႆႇယေးငိုၼ်းၼႆႉ သဵင်ႈၵႃႈၸႂ်ႉၸၢႆႇၼၼ်ႉၶႃႈၼႃႇၼေႃႈ၊ သဵင်ႈၵႃႈၸႂ်ႉၸၢႆႇ မီးၵႃႈၸႂ်ႉၸၢႆႇ ႁဵတ်းၸိူင်ႉၼၼ်ၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်ပေႃးတေလူတ်းယွမ်းလႆႈပၼ်ႁႃတီႈဢၼ်တၢင်းၾၢႆႇယေးငိုၼ်း လႆႈႁပ်ႉဝႆႉလွင်ႈၵႃႈၸႂ်ႉၸၢႆႇယူႇၸိူဝ်းၼၼ်ႉၼႆ တႄႇဢဝ်ဝၼ်းထီႉ 1 လိူၼ်ထူၼ်ႈထီႉ 5 ၵႂႃႇၼႆႉတႄႉၵေႃႈ တေၵဵပ်းငိုၼ်းတီႈၵူၼ်းထွၼ်ငိုၼ်းယဝ်ႉ ဝႃႈၼင်ႇၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇဢွၵ်ႇဝႆႉၶႃႈၼႃႇ။ ၵမ်းၼႆႉ ႁဝ်းၶႃႈတေဢွၼ်ၵၼ်မႃးထွမ်ႇတူၺ်း တၢင်းႁၼ်ထိုင်ၶႃႈၼႃႇ၊ တၢင်းႁၼ်ထိုင်ၵူၼ်းဝၢၼ်ႈၵူၼ်းမိူင်းၶဝ် ပိူၼ်ႈဝႃႈပၼ်တၢင်းႁၼ်ထိုင်ႁဵတ်းၸိူင်ႉႁိုဝ်ၼႆၶႃႈၼႃႇ။ ၶႃႈယုမ်ႇယမ်ဝႃႈ ဢူၺ်းၵေႃႉဢူၺ်းသႄႈႁဝ်းလၢႆလၢႆၵေႃႉၵေႃႈ တေၸႂ်ႉဝႆႉယူႇ ယေးငိုၼ်းဢၼ်ၼႆႉ ၽႂ်လႄႈၸႂ်ႉၽွင်ႈ လၢတ်ႈၼႄမႃးၵၼ်ၽွင်ႈၶႃႈလူး။ ပေႃးယဝ်ႉၵေႃႈ ၶႃႈယွၼ်းထၢမ်ဢိတ်းၼိုင်ႈ ၽူႈထွမ်ႇလၢႆးၵၢၼ်ၶၢဝ်ႇသၢႆမွၵ်ႇႁွမ် ဢၼ်ထွမ်ႇဝႆႉယူႇတီႈမိူင်းၸိုင်ႈထႆး မီးတီႈလႂ်တီႈလႂ်ၽွင်ႈၶႃႈၼေႃႈ၊ ပၼ်တၢင်းႁၼ်ထိုင်မႃးလႆႈၶႃႈ။ ၽႂ်လႄႈတီႈယူႇမိူင်းထႆးသေ ထွမ်ႇယူႇၵေႃႈ ၸွႆႈတဵၵ်းပၼ်မႃးၼိုင်ႈဢိတ်းၼိုင်ႈၼႆၶႃႈၼေႃႈ၊ ၵေႃႈၶႂ်ႈႁူႉၶႃႈၼေႃႈ။ ပၵ်းပိူင်ပေႃႇလသီႇဢီႈသင်ဢွၵ်ႇမႃးၼႆ ၶႃႈၵေႃႈတေၶတ်းၸႂ်ဢဝ်ႁေမႃးသျႄးၼႄ ဢူၺ်းၵေႃႉဢူၺ်းသႄႈႁဝ်း ယွၼ်ႉပိူဝ်ႈဝႃႈ မၼ်းပဵၼ်လွင်ႈတီႈၸမ်တူဝ်ႁဝ်းၶႃႈၼႃႇ။ ပီႈၼွင်ႉတႆးႁဝ်းၶႃႈ တီႈဢၼ်ႁွတ်ႈထိုင်မိူင်းထႆးၼႆႉၵေႃႈ လၢႆလၢႆၵေႃႉၵေႃႈ ၸႂ်ႉတိုဝ်းမႃးယဝ်ႉၼၼ်ႉၶႃႈၼႃႇၼေႃႈ ၼႂ်းတွၼ်ႈၶွင်ဢႅပ်ႉပလီႇၶေးသျိၼ်း လႄႈၸိူဝ်းၼႆႉၼႆၶႃႈဢေႃႈ။ ပိူၼ်ႈဝႃႈ ပၼ်တၢင်းႁၼ်ထိုင်ဝႃႈ ဢလူဝ်ႇလူဝ်ႇဝႆႉ ပေႃးဝႃႈထွၼ်ၼိုင်ႈၵမ်းသဵင်ႈ 10 ဝၢတ်ႇ 10 ဝၢတ်ႇတႄႉၵေႃႈ မၼ်းၵႃႈပႄႇၸႂ်ဝႃႈ မၼ်းၵႃႈတႄႉၵႃႈဝႃႈ ဝူၼ်ႉတူၺ်းလေႃႇ ပေႃးမိူၼ်ၸိူင်ႉဝႃႈ 1 လိူၼ်ၼႆႉ ႁဝ်းၶႃႈထွၼ် 10 ၵမ်းၵေႃႈ သဵင်ႈၵႃႈႁိုဝ်ၼၼ်ႉ 100 ဢလူဝ်ႇၼေႃႈ၊ ပေႃး 20 ၵမ်းၵေႃႈ 200 ယဝ်ႉ ႁဵတ်းၸိူင်ႉၼႆ မၼ်းၵႃႈတႄႉတႄႉ ႁဵတ်းၸိူင်ႉၼႆၼႆၶႃႈဢေႃႈ။ မၢင်ၵေႃႉၵေႃႈမႃး ထတ်းသၢင်ဢႃႇၼေႃႈ ယေးငိုၼ်းဢၼ်ၼႆႉၼႆႉ ႁဝ်းဢမ်ႇလႆႈၸႂ်ႉဝႃႈ ႁဝ်းဢမ်ႇလႆႈၸႂ်ႉၸႂ်ႉဝႃႈ ႁဵတ်းသင်လႄႈၵဵပ်းငိုၼ်း ႁဵတ်းၸိူင်ႉၼႆၼႆ မၢင်ၵေႃႉၵေႃႈ ဢွၵ်ႇမႃးဝႃႈ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ မၢင်ၵေႃႉၵေႃႈ ပိူၼ်ႈဢွၼ်ၵၼ်မႃးပၼ်တၢင်းႁၼ်ထိုင်ဝႃႈ ႁဵတ်းၸိူင်ႉၼႆၼႆႉ မၼ်းဢမ်ႇႁၼ်လီၼၼ်ႉၶႃႈၼႃႇၼေႃႈ၊ မၼ်းတေႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ယၢပ်ႇၽိုတ်ႇၵူၺ်း ႁဵတ်းၸိူင်ႉၼႆဢေႃႈ။ ထႅင်ႈၵေႃႉၼိုင်ႈၵေႃႈ မႃးပၼ်တၢင်းႁၼ်ထိုင်ဝႃႈ ပေႃးဝႃႈ ATM ၼႆႉတႄႉၵေႃႈ ထွၼ်လႆႈ ဢမ်ႇသဵင်ႈငိုၼ်းထႅင်ႈ ယွၼ်ႉပိူဝ်ႈသင်လႄႈဝႃႈၸိူင်ႉၼၼ်လႃႇၼႆ ယွၼ်ႉပိူဝ်ႈဝႃႈ ပေႃးဝႃႈႁဝ်းၶႃႈႁဵတ်း ATM ၼႆ ၵၢတ်ႉၼႆႉ ဢေႃႇတူဝ်ႇမႅတ်ႉတိၵ်ႉ မၼ်းၵေႃႈလႆႈၸၢႆႇၵႃႈမၼ်းယူႇယဝ်ႉၼၼ်ႉၶႃႈၼႃႇၼေႃႈ ၵူႈပီၵူႈပီ ၸွင်ႇမႅၼ်ႈၶႃႈ။ မိူဝ်ႈလဵဝ်ၼႆႉၼႆ ပေႃးဝႃႈႁဝ်းၶႃႈၸႂ်ႉဢႅပ်ႉပလီႇၶေးသျိၼ်း မၼ်းလႆႈသဵင်ႈမူတ်းယဝ်ႉၼႆလႄႈ မၢင်ၵေႃႉၼႆႉ ပိူၼ်ႈဢမ်ႇႁဵတ်းၵၢတ်ႉဢေႃႈၶႃႈၼႃႇ ဢမ်ႇႁဵတ်းၵေႃႈမၼ်းလႆႈၼၼ်ႉၶႃႈၼႃႇၼေႃႈ။ ပေႃးဝႃႈႁဝ်းၶႃႈတေၵႂႃႇထွၼ်ငိုၼ်းၼႆ ႁဝ်းၵေႃႈၸႂ်ႉၼႂ်းၾူၼ်းႁဝ်းႁေ ၸႂ်ႉဢႅပ်ႉပလီႇၶေးသျိၼ်းႁဝ်းႁေၵေႃႈ ထွၼ်လႆႈၵမ်းသိုဝ်ႈ မၼ်းငၢႆႈလူမ်ၼႃႇ ႁဵတ်းၼႆၼႃႇ မၼ်းငၢႆႈလူမ်ၼႃႇႁေၵေႃႈ တၢင်းၾၢႆႇယေးငိုၼ်းၶဝ်တႄႉၵေႃႈဝႃႈ ၶဝ်လႆႈႁပ်ႉဝႆႉ မိူၼ်ၸိူင်ႉဝႃႈ ၵႃႈၸႂ်ႉၸၢႆႇဝႃႈႁင်းဝႃႈ ႁဵတ်းၸိူင်ႉၼႆ ၵွပ်ႈၼၼ်လႄႈ ၶဝ်ၵေႃႈဝူၼ်ႉ တေၵဵပ်းၵႃႈမၼ်း ႁဵတ်းၸိူင်ႉၼႆဢေႃႈ။ ဢၼ်ၼႆႉတႄႉၵေႃႈ ပဵၼ်ယေးငိုၼ်းၵုင်းထႆးၵူၺ်းၶႃႈၼႃႇ၊ ယေးငိုၼ်းတၢင်ႇဢၼ်တႄႉၵေႃႈ ႁဝ်းဢမ်ႇပႆႇႁၼ်ပိူၼ်ႈဢွၵ်ႇမႃး ပိုၼ်ၽၢဝ်ႇဝႃႈၸိူင်ႉႁိုဝ်ၶႃႈၼေႃႈ။ မၢင်ၵေႃႉၵေႃႈ မႃးပၼ်တၢင်းႁၼ်ထိုင်ဝႃႈ ဢူဝ်း ယႃႇပေၸႂ်ႉယေးငိုၼ်းဢၼ်ၼႆႉ ႁဵတ်းၼႆၶႃႈဝႃႈၼႃႇ။ မၢင်ၵေႃႉၵေႃႈ မႃးပၼ်တၢင်းႁၼ်ထိုင် ႁဵတ်းၸိူင်ႉၼႆၵေႃႉလႄႈၵေႃႉၶႃႈၼေႃႈ၊ ၵေႃႈပၼ်တၢင်းႁၼ်ထိုင်ၵၼ်မႃးၼႆၶႃႈၼႃႇ။ လၢႆလၢႆၵေႃႉတႄႉၵေႃႈ တူၵ်းဢူၵ်းတူၵ်းၸႂ်ၼၼ်ႉၶႃႈၼႃႇၼေႃႈ၊ မၼ်းၸႂ်လၢႆးဢႃႈ ပေႃးႁဵတ်းၸိူင်ႉၼႆတႄႉ မၼ်းတေယၢပ်ႇၽိုတ်ႇၵိၼ်းၸႂ်ၼႃႇယဝ်ႉ ႁဵတ်းၼၼ်ၶႃႈၼႃႇၼေႃႈ။ မၢင်ၵေႃႉၵေႃႈဝႃႈ ႁဝ်းဢမ်ႇၸႂ်ႉယေးငိုၼ်းဢၼ်ၼႆႉသေ ႁဝ်းၵႂႃႇၸႂ်ႉယေးငိုၼ်းတၢင်ႇဢၼ်ၵေႃႈလႆႈလူးၼႆၶႃႈၼေႃႈ။ ၵူၺ်းၵႃႈဝႃႈ သွၼ်ၸိူင်ႉၼင်ႇဝႃႈ ယေးငိုၼ်းတၢင်ႇဢၼ်ၵေႃႈ ၵဵပ်းထႅင်ႈၼႆတႄႉၵေႃႈ လူဝ်ႇလႆႈၵႂႃႇၸႂ်ႉတူဝ်ငိုၼ်းၵူၺ်းယဝ်ႉၼႆၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈဝႃႈ မိူဝ်ႈလဵဝ်ၼႆႉ တၢင်းၶၢဝ်ႇငၢဝ်း ၵဵဝ်ႇၵပ်းဝႆႉလွင်ႈတၢင်းယေးငိုၼ်းၵေႃႈ ဢွၵ်ႇမႃး တင်းၼမ်တင်းလၢႆ၊ မၢင်ၵေႃႉၵေႃႈ ဢမ်ႇၶႂ်ႈတမ်းၸႂ်ယဝ်ႉ ႁဵတ်းၸိူင်ႉၼႆၵေႃႈမီးၶႃႈဢေႃႈ။ ဢေႃႈ လၢႆလၢႆၵေႃႉၵေႃႈ မႃးပၼ်တၢင်းႁၼ်ထိုင် ႁဵတ်းၸိူင်ႉၼႆၼႃႇ။ မၢင်ၵေႃႉၵေႃႈဝႃႈ ႁဝ်းတေၶၢႆႉ ႁဝ်းတေဢမ်ႇၸႂ်ႉဢၼ်ၼႆႉယဝ်ႉ ႁဵတ်းၸိူင်ႉၼႆၵေႃႈမီးၶႃႈၼႃႇ တီႈပိူၼ်ႈမႃးပၼ်တၢင်းႁၼ်ထိုင်ၼၼ်ႉၶႃႈၼႃႇၼေႃႈ။ ပီႈၼွင်ႉၶႃႈလူး ႁပ်ႉထွမ်ႇယဝ်ႉပဵၼ်ႁိုဝ်ၽွင်ႈၶႃႈ၊ ႁပ်ႉထွမ်ႇယဝ်ႉပဵၼ်ႁိုဝ်ၽွင်ႈ ၶႂ်ႈပၼ်တၢင်းႁၼ်ထိုင်ႁႃႉ ဢမ်ႇၼၼ်ၵေႃႈ ၽိူမ်ႉထႅမ်ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းလႄႈ ၸိူင်ႉၼႆၶႃႈၼေႃႈ။ ၵေႃႈ တွင်ႈတၢင်ႇမႃးလႆႈၶႃႈဢေႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈၵူႈၵေႃႉၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ တေႁူႉၶၢဝ်ႇငၢဝ်းၶိုၵ်ႉတွၼ်း ၵူႈမိုဝ်ႉၵူႈဝၼ်းၼၼ်ႉၶႃႈၼေႃႈ ၵေႃႈၶႅၼ်းတေႃႈ ၾေႃးလူဝ်း တိတ်းတၢမ်းဝႆႉသေၵမ်းၶႃႈ။ ပေႃးဝႃႈမီးၶၢဝ်ႇငၢဝ်းလၢၵ်ႇလၢႆး ဢီႈသင်သင်ၸိူင်ႉႁိုဝ်ၼႆၵေႃႈ တေၶတ်းၸႂ်ဢဝ်မႃးဢုပ်ႇမႃးလၢတ်ႈမႃးသျႄးၼႄပၼ်ပီႈၼွင်ႉၶႃႈၵႂႃႇယူႇၼႆၶႃႈၼေႃႈ။ လွင်ႈတၢင်းၸိူဝ်းၼႆႉၼႆႉၶႃႈ ႁၼ်ထိုင်ဝႃႈ မၼ်းလမ်ႇလွင်ႈ ပေႃးယဝ်ႉၵေႃႈ လွင်ႈယႂ်ႇတႄႉတႄႉၶႃႈၼေႃႈ။ တွၼ်ႈတႃႇႁဝ်းၶႃႈ ပီႈၼွင်ႉၶႃႈ တီႈဢၼ်ႁွတ်ႈတီႈမိူင်းထႆးၼႆႉၵေႃႈ လၢႆလၢႆၵေႃႉၵေႃႈ ၸႂ်ႉထၼႃးၶၢၼ်းၵၼ်ၼႃႇ၊ ၸႂ်ႉထၼႃးၶၢၼ်း ၸႂ်ႉယေးငိုၼ်းဢီႈသင်ၵၼ် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ဢၼ်တီႈၶႃႈႁူႉတႄႉ ပီႈၼွင်ႉၶႃႈ ၵမ်ႈၼမ်တႄႉၵေႃႈ တေၸႂ်ႉယေးငိုၼ်းထႅင်ႈဢၼ်ၼိုင်ႈၼၼ်ႉၶႃႈၼႃႇၼေႃႈ၊ တေပဵၼ်သီၶဵဝ် ၸွင်ႇမႅၼ်ႈၶႃႈ။ မၢင်ၵေႃႉၵေႃႈ ဢၼ်ၼႆႉၵေႃႈ တေၸႂ်ႉယူႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၶႃႈ ယိၼ်းလီယိၼ်းၸူမ်းၶႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လႄႈ လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။